မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးၽူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 1 ဝၼ်းထီႉ 4 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼႆႉ ၶမ်ႈၶိုၼ်းၼႂ်းဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 8 မူင်း 50 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးၽူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သီႇႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈသင်ႇပိတ်ႉဢိုတ်း ၾဵတ်ႉပုၵ်ႉ တူဝ်ႈမိူင်းႁူမ်ႈတုမ်။ ႁူဝ်ၶေႃႈၶၢဝ်ႇထီႉသွင် ၸဵတ်းၸိုင်ႈမိူင်း ဢမ်ႇႁၼ်လီၸွမ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ။ ႁူဝ်ၶေႃႈၶၢဝ်ႇထီႉသၢမ် ပီႈၼွင်ႉတႆး သိုဝ်ႉၾႆးသႅင်လႅတ်ႇ တွၼ်ႈထိုင်ပၼ် တပ်ႉသိုၵ်းၸိုင်ႈတႆး RCSS/SSA ၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ပႃႇတီႇႁူဝ်သိူဝ် ပုၼ်ႈၽၢဝ်ႇမၵ်းမၼ်ႈ ၸၢႆးၺုၼ်ႉလုၼ်ႇ ႁိုဝ်ဝႃႈ ၸၢႆးၼုတ်ႉၼေႃႈ ပဵၼ်ႁူဝ်ပဝ်ႈပႃႇတီႇၵေႃႉမႂ်ႇယဝ်ႉ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉၶႃႈ မႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းမၢၼ်ႈသင်ႇပိၵ်ႉဢိုတ်းၾဵတ်ႉပုၵ်ႉ တူဝ်ႈတင်းမိူင်းႁူမ်ႈတုမ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 3 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 7 ၶမ်ႈ ပီတႆး 2115 ၼႆႉ သိုၵ်းမၢၼ်ႈသင်ႇပိၵ်ႉဢိုတ်းၾဵတ်ႉပုၵ်ႉ တူဝ်ႈတင်းမိူင်းႁူမ်ႈတုမ် ၼႆယဝ်ႉ။ ယူႇတီႈႁွင်ႈၵၢၼ်ၽၢႆႇတေႃႉသူင်ႇ လႄႈ တိတ်းတေႃႇၵပ်းသိုပ်ႇ မိူင်းႁူမ်ႈတုမ် ဢွၵ်ႇလိၵ်ႈပိုၼ်ၽၢဝ်ႇ ပဵၼ်တၢင်းၵၢၼ်ဝႆႉဝႃႈ ယွၼ်ႉပိူဝ်ႈမီးၵူၼ်းဢဝ်ၾဵတ်ႉပုၵ်ႉ ႁဵတ်းပဵၼ်ၶိူင်ႈမိုဝ်းသေ ပိုၼ်ၽႄႈၶေႃႈၵႂၢမ်း ဢၼ်ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉ တေႃႇလွင်ႈဢမ်ႇၼိမ်သဝ်း ၼႂ်းဝၢၼ်ႈၼႂ်းမိူင်း လႄႈ ပိုၼ်ၽႄႈၶေႃႈၵႂၢမ်း ႁူမ်ႈတင်းပိုၼ်ၽႄႈၶၢဝ်ႇငၢဝ်း ဢၼ်ဢမ်ႇမၢၼ်ႇမႅၼ်ႈ သေႃႇသူၼ်းႁႂ်ႈၵူၼ်းမိူင်း ၼင်ႇၵၼ်ႁၼ်ၽိတ်းၵၼ် ၼႆယဝ်ႉ။ ယွၼ်ႉၼၼ်လႄႈ ၸွမ်းၼင်ႇမၢႆမီႈ ၵၢၼ်ၵပ်းသိုပ်ႇ မၢတ်ႈတႃ 77 မီးဝႆႉၼၼ်ႉ ၼင်ႇႁိုဝ်ပေႃးတေၵုမ်းထိင်းလႆႈ ၶၢဝ်ႇငၢဝ်း ၼႂ်းဝၢၼ်ႈၼႂ်းမိူင်းၼႆသေ တေပိၵ်ႉဢိုတ်း ၾဵတ်ႉပုၵ်ႉဝႆႉ တေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 2 2021 ၵၢင်ၶိုၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ ၾဵတ်ႉပုၵ်ႉ ဢမ်ႇၸႂ်ႉတိုဝ်းလႆႈယဝ်ႉၶႃႈ။ ၵူၺ်းၵႃႈ ပေႃးၸႂ်ႉ ဝီႇသႅတ်ႉတႄႉ ၶဝ်ၸႂ်ႉတိုဝ်းၾဵတ်ႉပုၵ်ႉ လႆႈၶိုၼ်းယူႇ ဝႃႈၼႆ။ ၵမ်ႈၽွင်ႈ ၸိူဝ်းဢၼ်ဢမ်ႇႁူႉလၢႆးၸႂ်ႉတိုဝ်း ၼၼ်ႉၼႃႇတႄႉ ႁၢၼ်ႉတေႃႇထိုင်မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 2 2021 ယၢမ်းဝၢႆးဝၼ်း ဢမ်ႇႁၼ်ၶိုၼ်ႈၼိူဝ်လႅင်း လဵၼ်ႈၾဵတ်ႉပုၵ်ႉၶိုၼ်းၼႆ ၵူၼ်းၼႂ်းပိုၼ်ႉတီႈ သပ်းလႅင်းၸႅင်ႈၶၢဝ်ႇ လၢတ်ႈၼႄၼင်ႇၼႆ။ ယူႇတီႈၶွမ်ႇပၼီႇ သၢႆၵပ်းသိုပ်ႇ ၵေႃႈပိုၼ်ၽၢဝ်ႇဝႃႈ လႆႈႁပ်ႉပိုၼ်လိၵ်ႈ ႁွင်ႈၵၢၼ်ၽၢႆႇတေႃႉသူင်ႇ လႄႈ တိတ်းတေႃႇၵပ်းသိုပ်ႇ မိူင်းႁူမ်ႈတုမ် ဢၼ်ၸႂ်ႉပိၵ်ႉဢိုတ်းၾဵတ်ႉပုၵ်ႉၼၼ်ႉလႄႈ သင်ႇပိၵ်ႉဢိုတ်းၾဵတ်ႉပုၵ်ႉဝႆႉမူတ်းယဝ်ႉ ဝႃႈၼႆ။ ၽူႈၶၢၼ်ပၢၵ်ႇ ၶွမ်ႇပၼီႇၾဵတ်ႉပုၵ်ႉ ၵေႃႈလၢတ်ႈတီႈသိုဝ်ႇၶၢဝ်ႇဝႃႈ လႆႈႁပ်ႉႁူႉၸွမ်းယူႇ လွင်ႈဢၼ်မိူင်းႁူမ်ႈတုမ် သင်ႇပိၵ်ႉဢိုတ်း ယႃႇႁႂ်ႈၸႂ်ႉတိုဝ်းၾဵတ်ႉပုၵ်ႉၼႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈသိမ်းဢမ်းၼၢတ်ႈ ဢၼ်ၼႃႇ မိူဝ်ႈဝၼ်းထီႉ 1 ၼႆႉၼေႃႈ လိူၼ်ထူၼ်ႈ 2 2021 ၶႃႈၼႃႇ။ တေႃႇထိုင်ယၢမ်းလဵဝ်ၼႆႉၵေႃႈ ထိုင်မႃးဝၼ်းထီႉ 4 ၼႆႉၶႃႈၼေႃႈ။ မိူဝ်ႈဝႃးဝၼ်းထီႉ 3 ၼႆႉ သိုၵ်းမၢၼ်ႈသင်ႇပိၵ်ႉဢိုတ်းပႅတ်ႈၾဵတ်ႉပုၵ်ႉ တူဝ်ႈမိူင်းႁူမ်ႈတုမ်ယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈႁူၵ်ႉႁၢႆႉၶွင်သိုၵ်းမၢၼ်ႈၵမ်ႇလမ်ၸႃး မၼ်းမိူဝ်ႈၼႆႉ ဢမ်ႇမီးၽႂ်ႁၼ်လီၸွမ်းသိုၵ်းမၢၼ်ႈၶႃႈ။ ဢမ်ႇဝႃႈတေပဵၼ် ၵူၼ်းၼႂ်းမိူင်းႁူမ်ႈတုမ်ၵေႃႈလီ ပီႈၼွင်ႉၵူၼ်းၼွၵ်ႈမိူင်းၵေႃႈလီၶႃႈ မၼ်းမိူဝ်ႈၼႆႉၼႆႉၼေႃႈ ဢမ်ႇမီးၵူၼ်းႁၼ်လီၸွမ်းၶႃႈ ဝႃႈသိုၵ်းမၢၼ်ႈႁုပ်ႈသိမ်းဢႃႇၼႃႇပွၵ်ႈၵမ်းၼႆႉၼႆႉၼေႃႈ။ ၵွပ်ႈၼၼ် မီးတႄႉၵူၼ်းဝႃႈၵူၼ်းသေၼႄၵူၺ်းၼႆႉၼေႃႈ။ ဢၼ်ၼႆႉသမ်ႉမႃးသင်ႇပိၵ်ႉဢိုတ်းၾဵတ်ႉပုၵ်ႉ ၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းၼႆႉၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်း တၢင်းယၢပ်ႇၽိုတ်ႇထႅင်ႈၼႆၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈ ႁဝ်းၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၸဵတ်းၸိုင်ႈမိူင်း ဢမ်ႇမၼ်ႈလီၸွမ်း လွင်ႈသိုၵ်းမၢၼ်ႈသိမ်းဢႃႇၼႃႇ။ ဝၢႆးသေ တပ်ႉသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇယဝ်ႉဢႃႈ ၸဵတ်းမိူင်း ႁူမ်ႈပႃးတင်း UN ဢမ်ႇႁၼ်ၸွမ်း ဢမ်ႇႁၼ်လီၸွမ်း လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈလႄႈ တုၵ်းယွၼ်းႁႂ်ႈၶိုၼ်း ၵိုတ်းယိုတ်း လွင်ႈၸႂ်ႉတိုဝ်းမၢႆမီႈဝၢၼ်ႈမိူင်း ငဝ်းလၢႆးၶိုၵ်ႉၶၵ်ႉ။ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 8 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇ VOA ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၸုမ်းၸဵတ်းမိူင်း လႆႈဢွၵ်ႇမႃးလၢတ်ႈပဵၼ် ၸႂ်ဢမ်ႇလီၸွမ်း လွင်ႈတပ်ႉသိုၵ်းမၢၼ်ႈသိမ်းဢႃႇၼႃႇလႄႈ တီႉၺွပ်းဢဝ်တူဝ် ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇလႄႈ ဢိၵ်ႇတင်း တူဝ်ၸွမ်ၸိုင်ႈ ဢူးဝိၼ်းမိၼ်ႉ ႁူမ်ႈပႃးတင်း ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်းလႄႈ ၸုမ်းတူင်ႉၼိုင် သုၼ်ႇလႆႈသုၼ်ႇပဵၼ်ၵူၼ်း ၸိူင်ႉၼင်ႇၼႆ ဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸဵတ်းမိူင်း ႁူမ်ႈပႃးတင်း UN ၼႆႉၼေႃႈ ဢွၵ်ႇမႃးသၢၼ်ၶတ်း ဢမ်ႇႁၼ်လီ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းၼႆႉၶႃႈ။ ၼႂ်းၸုမ်းၸဵတ်းမိူင်းၼႆႉ ၼၼ်ႉတေမီးမိူၼ်ၼင်ႇ မိူင်းၶႅၼ်ႇၼႃႇတႃႇ၊ မိူင်းၾရင်ႇသဵတ်ႈ၊ မိူင်း ၵျႃႇမၼီႇ၊ မိူင်းဢီႇတလီႇ၊ မိူင်းၵျပၢၼ်ႇ၊ မိူင်းဢမေႇရိၵၢၼ်ႇ လႄႈ မိူင်းဢင်းၵိတ်း ႁူမ်ႈတင်းမူတ်းၼႆႉ လႆႈႁူမ်ႈၵၼ်သေ ယူႇတီႈၽွင်းလူင်ၽၢႆႇၼွၵ်ႈမိူင်း သပ်းၸႅင်ႈၶၢဝ်ႇဝႃႈ တပ်ႉသိုၵ်းမၢၼ်ႈ တိုၼ်းလူဝ်ႇလႆႈယွမ်းႁပ်ႉ ၽွၼ်းလႆႈၼႂ်းပၢင်လိူၵ်ႈတင်ႈ ဢၼ်လႆႈၸတ်းႁဵတ်းယဝ်ႉတူဝ်ႈၵႂႃႇ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉလႄႈ တုၵ်းယွၼ်းႁႂ်ႈ ပိုတ်ႇပၼ်သၽႃး တႃႇၸတ်းႁဵတ်းလႆႈပၢင်ၵုမ် ၼင်ႇၶၼ်ၶၼ်ၽႂ်းၽႂ်းၼႆယဝ်ႉ။ ၼွၵ်ႈလိူဝ်ၼၼ်ႉၼႃႇ ယင်းတိုၵ်ႉတုၵ်းယွၼ်း တပ်ႉသိုၵ်းမၢၼ်ႈ ၵိုတ်းယိုတ်းပႅတ်ႈ လွင်ႈၸႂ်ႉတိုဝ်းမၢႆမီႈ ဢုပ်ႉပိူင်ႇဝၢၼ်ႈမိူင်း ငဝ်းလၢႆးၶိုၵ်ႉၶၵ်ႉ ဢၼ်တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၸႂ်ႉတိုဝ်း ၼႂ်းၶၢဝ်းတၢင်း 1 ပီၼၼ်ႉလႄႈ ႁႂ်ႈပိုတ်ႇသဵၼ်ႈတၢင်းပၼ် တႃႇႁႂ်ႈၸၢင်ႈၸွႆႈထႅမ်လႆႈ လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း ၼင်ႇႁိုဝ်ၵူၼ်းမိူင်းႁူမ်ႈတုမ် ပေႃးတေလႆႈႁပ်ႉ လွင်ႈၸွႆႈထႅမ် ၽဵင်ႇပဵင်းၵၼ် ၸွတ်ႇတူဝ်ႈတင်းမိူင်းၼၼ်ႉၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 2021 ပူၼ်ႉမႃးၼၼ်ႉၵေႃႈ ယူႇတီႈၸုမ်းၶွင်ႇသီႇ ၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ လႆႈႁူမ်ႈၵၼ် ၸတ်းႁဵတ်းပၢင်ၵုမ် တႃႇတေႁႃလၢႆး ႁႂ်ႈတပ်ႉသိုၵ်းမၢၼ်ႈ လွႆးဢၢပ်ႈဢႃႇၼႃႇပၼ် ၵူၼ်းမိူင်းၶိုၼ်းလႄႈ ႁႂ်ႈပွႆႇပၼ်တူဝ် ဢွင်ႇသၢၼ်းသူႉၵျီႇ ဢိၵ်ႇတင်းၸုမ်းလူင်ပွင်ၸိုင်ႈ ၽူႈထုၵ်ႇတီႉၺွပ်းၵုမ်းၶင် တင်းသဵင်ႈၼႆယူႇ။ ၵူၺ်းၵႃႈ ၼႂ်းပၵ်းပိူင် ၽူႈၶဝ်ႈၸုမ်းၶွင်ႇသီႇ ၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ UNSC ၼၼ်ႉၼႃႇ သင်ဝႃႈမီးမိူင်းလႂ်မိူင်းၼိုင်ႈ ဢၼ်ပဵၼ်မိူင်းၽူႈၶဝ်ႈၸုမ်းၶၢဝ်းယၢမ်းၼၼ်ႉ ဢမ်ႇႁၼ်လီၵမ်ႉထႅမ်ၸွမ်းၼႆ ဢမ်ႇၸၢင်ႈမၵ်းမၼ်ႈ ၶေႃႈဢုပ်ႇဢူဝ်းပၢင်ၵုမ်ၼႆလႄႈ ၼႂ်းၼၼ်ႉၵေႃႈ ယွၼ်ႉမိူင်းၶႄႇ ႁၼ်ထိုင်ဝႃႈ လွင်ႈဢၼ်ပဵၼ်ယူႇတီႈၼႂ်းမိူင်းႁူမ်ႈတုမ်ယၢမ်းလဵဝ်ၼႆႉ မၼ်းပဵၼ်လွင်ႈ ၽၢႆႇၼႂ်းမိူင်းၶဝ်ၵူၺ်းၼႆလႄႈ ထုၵ်ႇလီပႂ်ႉတူၺ်းၵႂႃႇၸွမ်းထႅင်ႈယူႇၼႆသေ ဢမ်ႇဢွၵ်ႇသဵင် ၵမ်ႉထႅမ်ၸွမ်းလွင်ႈၵူႈမိူင်းမိူင်း မိပ်ႇငႅၼ်းႁႂ်ႈတပ်ႉသိုၵ်းမၢၼ်ႈ လွႆးဢႃႇၼႃႇပၼ်ၵူၼ်းမိူင်းၶိုၼ်းၼၼ်ႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေလႆႈႁၼ်ဝႃႈ မိူင်းၶႄႇၼႆႉၵေႃႈ ယူႇၽၢႆႇလင်မိူင်းမၢၼ်ႈမႃးယူႇတႃႇသေႇၵူႈၶၢဝ်းယၢမ်းၼႆၼေႃႈ။ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းၶႄႇၵေႃႈ တိုၵ်ႉယူႇတၢင်းလင်သေလႄႈ ပၼ်ႁႅင်းတပ်ႉသိုၵ်းမၢၼ်ႈဝႆႉယူႇၶႃႈ။ ဢၼ်ၼႆႉႁဝ်းၶႃႈတေလႆႈႁၼ်ဝႃႈ မိူင်းႁူမ်ႈတုမ်လႄႈ မိူင်းၶႄႇၼႆႉၼေႃႈ မီးလွင်ႈ ၵပ်းသိုပ်ႇၵၼ်မႃး ပီယၢဝ်းၶၢဝ်းႁိုင်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ်ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈလွင်ႈ မီးယူႇၼႂ်းမိူင်းႁူမ်ႈတုမ်ၼႆႉ မႃးတီႈမိူင်းၶႄႇၶႃႈ။ ၵွပ်ႈၼၼ် ၶႄႇတိုၼ်းပၼ်ႁႅင်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ လွင်ႈတႃႇတေမိပ်ႇငႅၼ်းတပ်ႉသိုၵ်းမၢၼ်ႈၼၼ်ႉ ဢမ်ႇႁဵတ်းလႆႈတဵမ်ထူၼ်ႈၼႆႉၼေႃႈ။ ၵွပ်ႈဝႃႈ မိူင်းၶႄႇ ဢမ်ႇလႆႈ ပၼ်ႁႅင်းၸုမ်းတီႈဢၼ်တေမိပ်ႇငႅၼ်းတပ်ႉသိုၵ်းမၢၼ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈလွင်ႈမိပ်ႇငႅၼ်းတပ်ႉသိုၵ်းမၢၼ်ႈၼၼ်ႉ ႁဵတ်းလႆႈဢမ်ႇတဵမ်ထူၼ်ႈၼႆႉၼေႃႈ။ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ပီႈၼွင်ႉတႆး သိုဝ်ႉၾႆးသႅင်လႅတ်ႇ တွၼ်ႈထိုင်ပၼ် တပ်ႉသိုၵ်းၸိုင်ႈတႆး RCSS/SSA။ ပီႈၼွင်ႉတႆး ဢၼ်ၵႂႃႇႁဵတ်းၵၢၼ်တီႈၼႂ်းမိူင်းထႆးၼၼ်ႉၼႃႇ မီးၼမ်ႉၸႂ်ၸေႇတၼႃႇသေ ဢဝ်ငိုၼ်းၸွႆႈထႅမ်ဝႆႉတီႈမုၵ်ႉၸုမ်းၸၢဝ်းၶိူဝ်းတႆး လႄႈ ယူႇတီႈမုၵ်ႉၸုမ်းၸၢဝ်းၶိူဝ်းတႆး ၶိုၼ်းဢဝ်ဢၢပ်ႈၸွႆႈထႅမ်ပၼ်တီႈ ၵေႃႉသိုၵ်းၸုမ်းၽိုၵ်းၸိုင်ႈတႆး RCSS/SSA။ မိူဝ်ႈဝႃး ဝၼ်းထီႉ 3 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 7 ၶမ်ႈ ပီတႆး 2115 ၼီႈ မုၵ်ႉၸုမ်းၸၢဝ်းၶိူဝ်းတႆး လႆႈဢဝ်ငိုၼ်း ဢၼ်ၽူႈမီးၼမ်ႉၸႂ်ၸေႇတၼႃႇ ၶဝ်ၸွႆႈထႅမ်ဝႆႉၼၼ်ႉၼႃႇ သိုဝ်ႉၾႆးသႅင်လႅတ်ႇ တႃႇႁႃႈဢၼ်ၼႃႇ တူၵ်းမႅၼ်ႈသၢင်ႈငိုၼ်းထႆး 8,300 ဝၢတ်ႇသေ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ တီႈၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄးလႄႈ ႁႂ်ႈလႆႈပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ်ၶဝ်ၵႂႃႇၼႆယဝ်ႉ။ ၼႂ်းလိူၼ်ထူၼ်ႈ 2 2021 ၼႆႉ ၵူၺ်းၼင်ႇၵဝ်ႇ ပေႃႈမႄႈပီႈၼွင်ႉၵူၼ်းမိူင်း တီႈၸမ်တီႈၵႆ ဢဝ်ၶူဝ်းၶွင်ၵိၼ်ယႅမ်ႉလႄႈ ၶိူင်ႈၵမ်ႉထႅမ် ထႅင်ႈလၢႆလၢႆလွင်ႈ ၸွႆႈထႅမ်ပၼ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ယူႇတီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁႂ်ႈပေႃးလႆႈမီးႁႅင်းၸႂ် တေႃႇသူႈၽူႈၶဵၼ် ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေႁၼ်ဝႃႈ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်း ၵူၼ်းမိူင်းၵေႃႈၸွႆႈၵူၼ်းသိုၵ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉတေလႆႈဝႃႈ ပဵၼ်လွင်ႈလီ တွၼ်ႈတႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ ၼႆၶႃႈ။ ဢေႃႈၶႃႈ တေပဵၼ်ၼၼ် မႃးတူၺ်းထႅင်ႈၶေႃႈၶၢဝ်ႇထီႉသီႇၼႆႉၼေႃႈ။ ဢၼ်ၼႆႉၵေႃႈ ပႃႇတီႇႁူဝ်သိူဝ် ပိုၼ်ၽၢဝ်ႇမၵ်းမၼ်ႈ ၸၢႆးယုၼ်ႉလုၼ်ႇ ဢၼ်ၸၢႆးၼုတ်ႉၼႆႉၼေႃႈ ပဵၼ်ႁူဝ်ပဝ်ႈပႃႇတီႇၵေႃႉမႂ်ႇယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဝၢႆးသေ ၸဝ်ႈၶုၼ်ထုၼ်းဢူး ထွၼ်တူဝ်ဢွၵ်ႇ တၼ်းႁဵင်းႁူဝ်ပဝ်ႈပႃႇတီႇႁူဝ်သိူဝ်ယဝ်ႉ ၸုမ်းပွင်ၵၢၼ်ငဝ်ႈငုၼ်း CEC ပႃႇတီႇႁူဝ်သိူဝ် SNLD ၶိုၼ်းပိုၼ်ၽၢဝ်ႇမၵ်းမၼ်ႈ ၸၢႆးယုၼ်ႉလုၼ်ႇ ႁပ်ႉတၼ်းႁဵင်းႁူဝ်ပဝ်ႈပႃႇတီႇၵေႃႉမႂ်ႇၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 7 ၶမ်ႈ ပီတႆး 2115 ၼီႈ ၸုမ်းပွင်ၵၢၼ်ငဝ်ႈငုၼ်း CEC ပႃႇတီႇႁူဝ်သိူဝ် SNLD ၸတ်းႁဵတ်းပၢင်ၵုမ် မႃးတူၵ်းလူင်းလႆႈၸႂ်ၵၼ်သေ ပိုၼ်ၽၢဝ်ႇမၵ်းမၼ်ႈ ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈပႃႇတီႇၵေႃႉမႂ်ႇ ဢၼ်တေသိုပ်ႇပုတ်ႈ ႁပ်ႉၵၢၼ်တႅၼ်း ၸဝ်ႈၶုၼ်ထုၼ်းဢူး ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇ ပႃႇတီႇႁူဝ်သိူဝ်ၼၼ်ႉ လၢတ်ႈဝႆႉဝႃႈ ၸဝ်ႈၶုၼ်ထုၼ်းဢူး ယွၼ်းထွၼ်တူဝ်ဢွၵ်ႇ တၼ်းႁဵင်းႁူဝ်ပဝ်ႈပႃႇတီႇမႃးၵေႃႈ လၢႆပွၵ်ႈလၢႆၵမ်းယဝ်ႉလႄႈ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 1 2021 ၼၼ်ႉၼႃႇ ယူႇတီႈ ၸုမ်းပွင်ၵၢၼ်ငဝ်ႈငုၼ်း CEC ပႃႇတီႇႁူဝ်သိူဝ် ၸတ်းႁဵတ်းပၢင်ၵုမ် ဢုပ်ႇဢူဝ်းၵၼ်သေ လႆႈတႅပ်းတတ်းယွမ်းႁပ်ႉ မၵ်းမၼ်ႈၼႃႇ ပၼ်လိုဝ်ႈၵၢၼ်ၵႂႃႇ ဝႃႈၼႆ။ ထိုင်မႃးဝႃႈ မိူဝ်ႈဝႃးဝၼ်းထီႉ 3 လိူၼ်ထူၼ်ႈ 2 2021 ၸုမ်းပွင်ၵၢၼ်ငဝ်ႈငုၼ်း CEC ပႃႇတီႇႁူဝ်သိူဝ် ၶိုၼ်းၸတ်းႁဵတ်းပၢင်ၵုမ်လိူၵ်ႈတင်ႈ ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈမႂ်ႇသေ လႆႈၸႂ်ၵၼ်ၼႃႇ ဢဝ်ၸၢႆးယုၼ်ႉလုၼ်ႇ ၸၢႆးၼုတ်ႉၼႆႉၼေႃႈ ၶိုၼ်ႈပဵၼ်ႁူဝ်ပဝ်ႈ၊ ၸၢႆးၶမ်းပိူင်ႇၾႃႉ ၶိုၼ်ႈပဵၼ်ၵႅမ်ႁူဝ်ပဝ်ႈထီႉၼိုင်ႈလႄႈ ၸၢႆးလႃႉၽေႇ သမ်ႉၶိုၼ်ႈပဵၼ်ၵႅမ်ႁူဝ်ပဝ်ႈထီႉသွင်ၼႆယဝ်ႉ။ မိူဝ်ႈပၢင်လိူၵ်ႈတင်ႈၵူႈလွင်ႈလွင်ႈ ပီ 2020 ပူၼ်ႉမႃးၼႆႉ ယူႇတီႈပႃႇတီႇႁူဝ်သိူဝ် ဢွင်ႇပေႉလႆႈတီႈၼင်ႈသၽႃး ၼႂ်းမိူင်းၸိုင်ႈတႆး 41 တီႈၼင်ႈ၊ ၼႂ်းမိူင်းၶၢင် ၼိုင်ႈတီႈၼင်ႈ ႁူမ်ႈတင်းမူတ်း 42 တီႈၼင်ႈသေ ၼႂ်းၼၼ်ႉ ပဵၼ်သၽႃးၸိူဝ်ႉၸၢတ်ႈ သွင်တီႈၼင်ႈ၊ သၽႃးၵူၼ်းမိူင်း 13 တီႈၼင်ႈ၊ သၽႃးၸႄႈမိူင်း 27 တီႈၼင်ႈၼႆယဝ်ႉ။ ႁဝ်းၶႃႈတေလႆႈႁၼ်မႃး ပႃႇတီႇႁူဝ်သိူဝ်ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းၼႆႉမိူၼ်ၵၼ်ၼႆၼေႃႈ။ ဢၼ်ၼႆႉတေလႆႈပဵၼ်ပႃႇတီႇၵၢၼ်မိူင်း တီႈဢၼ်ႁဵတ်းၽွၼ်းလီပၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပႃႇတီႇၼိုင်ႈၵေႃႈဝႃႈလႆႈၶႃႈၼႆၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆး RCSS/SSA ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလၢႆးႁဵတ်းသၢင်ႈသိုၵ်းမၢၼ်ႈ ဢၼ်သိမ်းဢႃႇၼႃႇၸိုင်ႈမိူင်းၵႂႃႇယဝ်ႉမိူၼ်ၵၼ်ၼႆၼေႃႈ။ ပေႃးၶႃႈတေမႃးတူၺ်း ၸုမ်းမွႆးလီသိုၵ်းပွတ်းႁွင်ႇ ယဵၼ်ဝႆႉၶႃႈ ဝၼ်းမိူဝ်ႈၼႆႉ ဢမ်ႇႁၼ်ဢွၵ်ႇမႃး ဢွၵ်ႇလိၵ်ႈပိုၼ်ၽၢဝ်ႇ သင်သေၸိူဝ်ႉသေလွင်ႈၶႃႈ။ ဢၼ်ၼႆႉပွင်ႇဝႃႈသင်ၼႆ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဢူၺ်းလီ သိုၵ်းပွတ်းႁွင်ႇၼၼ်ႉ ပဵၼ်တပ်ႉပႄႉမၢၼ်ႈ 100% ယဝ်ႉၶႃႈ။ ၶႃႈၸၢႆးၼုမ်ႇႁၼ်ထိုင်ဝႃႈၸိူင်ႉၼၼ်ၼႆ မႃးတေပဵၼ်တပ်ႉသိုၵ်းဝႃႉ UWSA ၵေႃႈလီ သိုၵ်းၶႄႇၵူဝ်းၵၢင်ႉၵေႃႈယႃႇ သိုၵ်းၶၢင် KIA သိုၵ်းယၶႅင်ႇ AA ယဝ်ႉၵေႃႈ သိုၵ်းဝၢၼ်ႈႁႆး SSPP သိုၵ်း TNLA ၸုမ်းတႃႉၽူင်းၵျေႃႇ တပ်ႉသိုၵ်း NDAA မိူင်းလႃး ၸဵတ်းၸုမ်း ဝႆႉတီႈသိုၵ်းပွတ်းႁွင်ႇ ဢမ်ႇလႆႈဢွၵ်ႇမႃးလၢတ်ႈလွင်ႈသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းၼႆႉ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 4 ယဝ်ႉၼႆႉၼေႃႈ ၵေႃႈတိုၵ်ႉယဵၼ်ဝႆႉယူႇၶႃႈ။ ၸုမ်းဝႆႉလီသိုၵ်းပွတ်းႁွင်ႇ တီႈဢၼ်ၵႆႉဢွၵ်ႇမႃးၵၢဝ်ႇၼႄ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဝႃႈ ပဵၼ်တပႄးမၢၼ်ႈ ပဵၼ်ၶွၼ်ႉတဝ်ႉမၢၼ်ႈ။ ဢၼ်ၼႆႉပွင်ႇဝႃႈသင်ၶႃႈ။ တပ်ႉသိုၵ်းၸိုင်ႈတႆး RCSS/SSA သင်ဝႃႈပဵၼ်ၶွၼ်ႉတဝ်ႉမၢၼ်ႈ ပဵၼ်တပႄးမၢၼ်ႈ ႁဵတ်းသင်လႄႈ သမ်ႉႁတ်းဢွၵ်ႇမႃးလၢတ်ႈ လႄႈ ႁတ်းဢွၵ်ႇမႃးသၢၼ်ၶတ်း ဢွၵ်ႇၶေႃႈပိုၼ်ၽၢဝ်ႇ ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလွင်ႈသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ဢၼ်ၼႆႉ ၶႃႈၸင်ႇမၢၼ်ႇထိုင်ဝႃႈ တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇလႆႈပဵၼ်ၶွၼ်ႉတဝ်ႉမၢၼ်ႈ ယဝ်ႉၵေႃႈပဵၼ်တပႄးမၢၼ်ႈၶႃႈ။ ၸုမ်းသိုၵ်းဢၼ်ပဵၼ်ၶွၼ်ႉတဝ်ႉမၢၼ်ႈလႄႈ တပႄးမၢၼ်ႈၼၼ်ႉၼႃႇ ၶႃႈၸင်ႇမၢၼ်ႇဝႃႈပဵၼ်သိုၵ်းဢူၺ်းလီပွတ်းႁွင်ႇၶႃႈ။ ပူၼ်ႉဝႃႈ ဢၼ်ၼႆႉ မၢၼ်ႇမႅၼ်ႈတႄႉၼႆၼေႃႈ ၵေႃႈဝႃႈ ဢမ်ႇယၢမ်ႈႁၼ်ဢွၵ်ႇမႃး သႄႉမႃးၼႄ မႃးဝႃႈသိုၵ်းမၢၼ်ႈသေပွၵ်ႈၶႃႈ။ ပေႃးၶႃႈတေမႃးထတ်းသၢင်ထတ်းထွင်တူၺ်းၼႆ မိူဝ်ႈၼၢႆးယွမ် ဢွင်ႇသၢၼ်းသုၵျီႇ ပဵၼ်တူဝ်တႅၼ်းမိူင်းႁူမ်ႈတုမ်သေလႄႈ ၵႂႃႇၶိုၼ်ႈလုမ်းတြႃး ICJ ၼၼ်ႉ တပ်ႉသိုၵ်းဝၢၼ်ႈႁႆး လႆႈဢွၵ်ႇမႃးပိုၼ်ၽၢဝ်ႇ ၵမ်ႉထႅမ်မိူင်းႁူမ်ႈတုမ် ၵမ်ႉထႅမ်ၼၢႆးယွမ် ဢွင်ႇသၢၼ်းသုၵျီႇၶႃႈ။ ဢၼ်ၼႆႉပွင်ႇဝႃႈသင်ၶႃႈၼႆႉၼေႃႈ ပဵၼ်ဝႃႈႁဵတ်းတပႄးမၢၼ်ႈၶႃႈႁႃႉ ဢမ်ႇၼၼ် ပဵၼ်ၶွၼ်ႉတဝ်ႉမၢၼ်ႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆႉၼေႃႈ။ မီးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈဢၼ်ႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်းၵေႃႈ တင်းၼမ်ၼႆႉၼေႃႈ။ ၵမ်ႈၽွင်ႈၵေႃႈ ဢမ်ႇပႆႇပွင်ႇၸႂ် တိုၵ်ႉၶႂ်ႈႁဵတ်းတပႄးသိုၵ်းဝၢၼ်ႈႁႆးယူႇၵေႃႈ မီးဝႆႉတင်းၼမ်ၶႃႈ။ ဢၼ်ၼႆႉ ၵႆႉၵႆႉမႃးဢွၵ်ႇၼႄ တပ်ႉသိုၵ်းၸိုင်ႈတႆး RCSS/SSA ဝႃႈပဵၼ်ၶွၼ်ႉတဝ်ႉမၢၼ်ႈ ပဵၼ်တပႄးမၢၼ်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ ၸွင်ႇတႅၵ်ႇလႅင်းၶႃႈႁႃႉၼႆႉၼေႃႈ ဝႃႈ ၸုမ်းသိုၵ်းဝၢၼ်ႈႁႆးႁႃႉ ဢမ်ႇၼၼ် သိုၵ်း RCSS ၵၼ်ၼႄႇ တီႈဢၼ်ႁဵတ်းတပႄးမၢၼ်ႈၶႃႈ။ ဢမ်ႇႁၼ် ဢၼ်တီႈ သူၸဝ်ႈၵႆႉၼႄဝႃႈ ပဵၼ်တပႄးမၢၼ်ႈၼၼ်ႉၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၵေႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇ သၢၼ်ၶတ်း ဢမ်ႇႁၼ်လီၸွမ်း လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼႆႉၼေႃႈ။ ၵူၺ်း သိုၵ်းဝၢၼ်ႈႁႆး တီႈဝႃႈဢမ်ႇႁဵတ်းတပႄးမၢၼ်ႈၼၼ်ႉတႄႉ ယဵၼ်ဝႆႉယူႇၶႃႈ။ ဝၼ်းမိူဝ်ႈၼႆႉ ဢမ်ႇႁၼ်ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်း ၸိူင်ႉႁိုဝ်ၼႆႉၼႃႇ။ ၼႆႉၵေႃႈ ပီႈၼွင်ႉၶႃႈ ပူၼ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈမႃးလႅၵ်ႈလၢႆႈၼႆႉၼေႃႈ တၢင်းႁူႉတၢင်းႁၼ်ၵၼ်လႆႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတႆးယွၼ်း ၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်။